မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ႁိူဝ်းမိၼ်လမ်းၼိုင်ႈၶႃႈ ၵႂႃႇၽႃႇသႂ်ႇႁိူၼ်းတိုၵ်းလူင်ဢၼ်သုင်တီႈသုတ်း တီႈဝဵင်းလူင်ပၵ်ႉၵိင်ႇၶႃႈၼေႃႈ၊ ဝဵင်းလူင်ၶွင်မိူင်းၶႄႇ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ႁိူဝ်းမိၼ်ဢွၼ်ႇလမ်းၼိုင်ႈ ၵႂႃႇၽႃႇသႂ်ႇႁိူၼ်းတိုၵ်းလူင် CITIC Tower ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ China June ၼႆဢေႃႈ။ ပဵၼ်ႁိူၼ်းတိုၵ်း တၢင်းသုင်မၼ်းၼႆႉ 109 ၸၼ်ႉၶႃႈၼႃႇ၊ တၢင်းသုင်မၼ်းၼႆႉတႄႉၵေႃႈ မီးယူႇ 528 မဵတ်ႉၼႆဢေႃႈ။ တေလႆႈဝႃႈပဵၼ်ႁိူၼ်းတိုၵ်းတီႈသုင်တီႈသုတ်း တီႈၼႂ်းဝဵင်းလူင်ပၵ်ႉၵိင်ႇၶႃႈ၊ ပဵၼ်ဝဵင်းလူင်ၶွင်မိူင်းၶႄႇၸိူင်ႉၼႆၶႃႈၼေႃႈ။ ၵေႃႈႁဵတ်းႁႂ်ႈဢၼ်ပဵၼ်ၽႃဝႃႇ မၢၼ်ႇဝႃႇ ႁိမ်းႁွမ်းၸိူဝ်းၼၼ်ႉၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႄႉၼႆဢေႃႈ။ ဢၼ်ပဵၼ်ႁိူဝ်းမိၼ်ၼႆႉၵေႃႈ တူၵ်းလူင်းမႃး တႂ်ႈပိုၼ်ႉၼၼ်ႉၼႃႇၼေႃႈ။ လႆႈႁူႉဝႃႈ ႁိူဝ်းမိၼ်လမ်းၼႆႉၼႆႉၶႃႈ မီးၵူၼ်းႁေႃႈႁိူဝ်းမိၼ်ၵေႃႉလဵဝ်ၵူၺ်းၼႆၶႃႈဢေႃႈ၊ ၸိုဝ်ႈႁွင်ႉဝႃႈ ၼၢႆးလဵဝ် ၸိၼ်ႇႁူဝ်ၼႆၼေႃႈ။ ၼႆႉၵေႃႈ မိၼ်ၶိုၼ်ႈၵႂႃႇ တေလႆႈဝႃႈၸိူင်ႉႁိုဝ် လုၵ်ႉတီႈၵႂၢင်းႁိူဝ်းမိၼ် သိူဝ်ၾူဝ်ႇၶျိုဝ်ႇၼႆႉသေၵေႃႈ မိၼ်ၶိုၼ်ႈၵႂႃႇ မိူဝ်ႈၶၢဝ်းယၢမ်း 5 မူင်းပၢႆ 30 မိၼိတ်ႉၼၼ်ႉၶႃႈ။ ယဝ်ႉၵေႃႈ ႁၢင်ႈႁႅၼ်းတီႈတေဢဝ်ႁိူဝ်းမိၼ်ၼႆႉ လူင်းၵိုတ်းဢဝ်ၶႃႈၼႃႇ ထႅင်ႈ 10 မိၼိတ်ႉ ႁဵတ်းၸိူင်ႉၼႆၶႃႈဝႃႈၼႄႇ။ ၵူၺ်းၵႃႈဝႃႈ သမ်ႉဢမ်ႇၸၢင်ႈဢဝ်လူင်းၵိုတ်းလႆႈ ၼင်ႇလွတ်ႈၽေးၶႃႈၼေႃႈ။ မိူဝ်ႈၽွင်းတီႈဢၼ် တေဢဝ်လူင်းၼၼ်ႉၼႆ ယူႇယူႇၼႆ ႁိူဝ်းမိၼ်လမ်းၼႆႉသမ်ႉၼႆ မၼ်းဢွၵ်ႇသဵၼ်ႈတၢင်းမၼ်းသေလႄႈ ၵႂႃႇၽႃႇသႂ်ႇႁိူၼ်းတိုၵ်းလူင် ဢၼ်ၼႆႉယူႇယဝ်ႉၼႆၶႃႈဢေႃႈ။ တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉၵူတ်ႇထတ်းယူႇၶႃႈ၊ ယင်းဢမ်ႇပႆႇပိုၼ်ၽႄႈ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းဢေႃႈ။ ဢမ်ႇၼၼ်ၵေႃႈ ယိုၼ်ယၼ်လွင်ႈတၢင်းပဵၼ်ႁိုဝ်ပဵၼ်ႁိုဝ် မီးၵူၼ်းၸဵပ်းၵႃႈႁိုဝ် တိူဝ်ႉၵူၼ်းၵႃႈသင်သင်ႁဵတ်းၼႆ ပႆႇလႆႈႁူႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ယင်းတိုၵ်ႉယူႇၼႂ်းၶၵ်ႉတွၼ်ႈတီႈ ၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းယူႇၼႆဢေႃႈ။ ဢၼ်ၼႆႉပဵၼ်ၶေႃႈမုၼ်းမိူဝ်ႈၵၢင်ၶိုၼ်းလိုၵ်ႉတီႈပူၼ်ႉမႃးၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈတေလွမ်ဝူၼ်ႉၶႃႈၼေႃႈဝႃႈ ဢေႈ ႁိူဝ်းမိၼ်ၼႆႉ မၢင်ပွၵ်ႈမၢင်လႂ် ႁၼ်မၼ်းလူင်းတႅမ်ႇၼႃႇ ၸွင်ႇမၼ်းတေၸၢင်ႈမႃးၽႃႇသႂ်ႇႁိူၼ်းတိုၵ်းဝႃႈ ၽႃႇသႂ်ႇႁိူၼ်းဝႃႈ ၸွင်ႇတေၸၢင်ႈပဵၼ်လႆႈၼေႃႈၼႆ။ ယဝ်ႉပိူၼ်ႈၵေႃႈတေၵႄႈလၢတ်ႈဝႃႈ ဢူဝ်ႈ မၼ်းပဵၼ်လႆႈလူး ပိူၼ်ႈၵေႃႈမီးလွၵ်းမီးလၢႆးပိူၼ်ႈယူႇႁဵတ်းၼႆၼႃႇ။ ၽိူဝ်ႇဝႃႈႁၼ်ၶၢဝ်ႇငၢဝ်းဢၼ်ၼႆႉၵေႃႈ ဢလူဝ်း တူၵ်းၸႂ်ၵႂႃႇၶႃႈၼေႃႈ ပီႈၼွင်ႉၶႃႈ။ မိူင်းၵူၼ်းလူင်ၼႆႉ ဢီႈသင်သေဢမ်ႇဝႃႈၼေႃႈ ပေႃးၶႂ်ႈပဵၼ်မႃးၵေႃႈ ၵမ်းၵူၺ်းၼႆၼႃႇ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ထွမ်ႇတူၺ်းၶၢဝ်ႇငၢဝ်း ႁႅင်းၵၢၼ်ယၢၼ်မိူင်းၼႆဢေႃႈ။ ဢၼ်ၼႆႉပဵၼ်ၽေးၵိုင်ႉၵၢင်ႉဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 5 မူင်းၶိုင်ႈၼႆႉ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းႁႅင်းၵၢၼ်ၵေႃႉၼိုင်ႈ ပလၢတ်ႈတူၵ်းႁိူၼ်းတိုၵ်းသုင်ၼႆဢေႃႈ။ တီႈႁိူၼ်းတိုၵ်းဢၼ်တိုၵ်ႉဢၼ်ၵေႃႇသၢင်ႈဝႆႉယူႇၼၼ်ႉၼႃႇၼေႃႈ မီးဝႆႉတီႈဢိူင်ႇပၢင်သဝ်ထူင်း ၸႄႈဝဵင်းပၢင်သဝ်ထူင်း ၸႄႈတွၼ်ႈသမုတ်ႉပရႃးၵၢၼ်။ ၽိူဝ်ႇဝႃႈလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈၵပ်းသၢၼ်တင်းလၢႆပႃႈလၢႆၾၢႆႇသေၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ လႆႈႁူပ်ႉထူပ်းႁၼ်ၶၢပ်ႈတူဝ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ၸိုဝ်ႈႁွင်ႉဝႃႈ ၼၢႆးသေႃးမိၼ်း သေႃးမိၼ်းၼႆၼေႃႈ ဢႃႇယု 40 ပီၶႃႈ ၼွၼ်းပဵၼ်တႃႁၢႆဝႆႉယူႇၼေႃႈ။ ၵေႃႉပဵၼ်မေးၼႆႉၵေႃႈ ၶဝ်ႁဵတ်းၵၢၼ်တီႈလဵဝ်ၵၼ်ၼၼ်ႉဝႃႈ ၵေႃႈပဵၼ်ဢၼ်တူၵ်းဢူၵ်းတူၵ်းၸႂ် ၵဵဝ်ႇလွင်ႈဢၼ်တီႈလႆႈၵိူတ်ႇၶိုၼ်ႈပဵၼ်ၼၼ်ႉၼႆဢေႃႈ။ လႆႈတွင်ႈလႆႈထၢမ်သေ ၵေႃႉပဵၼ်မေးၼႆႉၵေႃႈလၢတ်ႈဝႃႈ မၼ်းၼၢင်းလႄႈ ၵေႃႉပဵၼ်ၽူဝ်လႄႈ ၵူၼ်းႁဵတ်းၵၢၼ်ၸွမ်းၵၼ်ထႅင်ႈၶႃႈၼေႃႈ။ တင်းမူတ်းၵေႃႈမီးၶဝ်ယူႇသၢမ်ၵေႃႉၼႆၶႃႈၼႃႇ ၵေႃႈတိုၵ်ႉဢွၼ်ၵၼ် ႁဵတ်းၵၢၼ်ႁဵတ်းငၢၼ်းယူႇတီႈၸၼ်ႉသွင်ၼၼ်ႉၼႆၶႃႈ။ ၵေႃႉပဵၼ်ၽူဝ်ၼႆႉၵေႃႈ ၼင်ႈထွႆလင် ႁဵဝ်ႇၵေႃႈႁဵတ်းၵၢၼ် ၼၼ်ႉၼေႃႈ ၸဵတ်းပိုၼ်ႉ ၶတ်းပိုၼ်ႉ ႁဵတ်းၼႆၼေႃႈ။ ၽိူဝ်ႇဝႃႈၵႂႃႇထိုင်တီႈႁိမ်းပႅၼ်ပႄၼၼ်ႉယဝ်ႉၼႆ မၼ်းသမ်ႉမီးဢၼ်ႁႄႉမၼ်းၸိူင်ႉၼႆၼေႃႈ။ မိူဝ်ႈၽွင်းၼင်ႇၼၼ် သမ်ႉမီးလူမ်းလူင်ၽတ်ႉၶဝ်ႈမႃးလႄႈၼႆ ႁဵတ်းႁႂ်ႈၽူဝ်မၼ်းၼၢင်းၼႆႉၼႆၵေႃႈ ပဵၼ်တႃႁၢႆႁႂ်ႈတူၵ်းလူင်းၵႂႃႇၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈပဵၼ်ၸိူင်ႉၼႆၵေႃႈ ႁိပ်ႈၼႄတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ် မႃးၸွႆႈႁႂ်ႈၼႆၼေႃႈ။ ၵူၺ်းၵႃႈဝႃႈ လိုၼ်းသုတ်းၵေႃႈ မၼ်းၸၢႆးၼၼ်ႉသဵင်ႈၵႂႃႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ လႆႈၵူတ်ႇထတ်းၶႃႈၼေႃႈ လႆႈတွင်ႈလႆႈထၢမ် သၢၵ်ႈသေႇလၵ်းထၢၼ်ဝႃႈ သင်ဝႃႈႁဵတ်းၸိူင်ႉၼႆသေၼေႃႈ ၵေႃႈလႆႈဢဝ်တူဝ် ဢၼ်ၵူၼ်းၵေႃႉဢၼ်သဵင်ႈၼႆႉ သူင်ႇၵႂႃႇတီႈႁူင်းယႃ ပိူဝ်ႈတႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ထႅင်ႈၵမ်းၼိုင်ႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၼႆႉၵေႃႈပဵၼ်ဢၼ်မွင်ၸႂ်ၸွမ်းၶႃႈၼေႃႈ ၽဝၸၢတ်ႈပၢၼ်ႁႅင်းၵၢၼ်ၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈသမ်ႉပဵၼ်တီႈၸႄႈတွၼ်ႈ ၶျူၼ်းပူႇရီႇ မိူင်းထႆးၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈ ၵူတ်ႇထတ်းၼႂ်းပိုၼ်ႉတီႈ ဢိူင်ႇမေႃႇဝိၼ်း ၸႄႈဝဵင်းသီႇရႃႇၶျႃး တင်းမူတ်းၼႆႉ ႁႃႈတီႈၶႃႈ။ ၵူတ်ႇထတ်းႁူပ်ႉထူပ်းႁၼ် ႁႅင်းၵၢၼ်ပီႈၼွင်ႉၵူၼ်းထႆး 35 ၵေႃႉ၊ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် 47 ၵေႃႉ လႄႈ ႁႅင်းၵၢၼ်ၶႄႇ 12 ၵေႃႉ။ တင်းသဵင်ႈတင်းမူတ်းၼႆႉ မီးဝႂ်ၶႂၢင်ႉႁဵတ်းၵၢၼ် ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်ၶႃႈၼေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈ ႁဵတ်းၼႆၼႃႇၼေႃႈ။ ၵူၺ်းၵႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵူတ်ႇထတ်းထႅင်ႈၼႆႉၵေႃႈ ႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်း ပဵၼ်ၵူၼ်းၶႄႇ 12 ၵေႃႉ၊ ၽူႈၸၢႆး ၵဝ်ႈၵေႃႉ၊ ၽူႈယိင်း သၢမ်ၵေႃႉ။ ဢၼ်ၼႆႉသမ်ႉမီးဝႆႉတၢင်းၽိတ်းၶႃႈ လွမ်ႁဵတ်းၵၢၼ်လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆဢေႃႈ။ လႆႈႁူႉဝႃႈ ၶဝ်ၼၼ်ႉႁဵတ်းၼႃႈတီႈပုၼ်ႈၽွၼ်း ပဵၼ်ႁူဝ်ၼႃႈၵၢၼ်ၶႃႈၼေႃႈ၊ ပဵၼ်ၵူၼ်းၵုမ်း ၵူၼ်းႁဵတ်းၵၢၼ်ၸိူင်ႉၼႆၼႃႇ။ ယဝ်ႉၵေႃႈ ပဵၼ်ၵူၼ်းႁဵတ်းၵၢၼ်ဢၼ်သိုဝ်ႉၶူဝ်းၶွင်ၵေႃႇသၢင်ႈ၊ ပဵၼ်ၵူၼ်းႁဵတ်းၶဝ်ႈႁဵတ်းၽၵ်း ႁဵတ်းၶဝ်ႈၽၵ်းဝႃႈသင်ဝႃႈ၊ ယဝ်ႉၵေႃႈ ပဵၼ်ၵူၼ်းႁဵတ်းၵၢၼ်ဢၼ်ႁပ်ႉတွၼ်ႈလုၵ်ႈၶႃႉဝႃႈႁဵတ်းၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းပိုၼ်ႉတီႈ ၵေႃႇသၢင်ႈ လၢႆတီႈလၢႆတၢင်းၶႃႈၼေႃႈ။ မၢင်တီႈၼႆႉၵေႃႈ ၵူၼ်းႁႅင်းၵၢၼ်ၼႆႉ ၶဝ်ၵေႃႈ တူၵ်းဢူၵ်းတူၵ်းၸႂ်ၶႃႈၼႃႇ၊ ၶိပ်ႇၼႅတ်ႈၵဵပ်းၶူဝ်းၶွင် ႁႂ်ႈလႅၼ်ႈပၢႆႈၵႂႃႇၼႂ်းပႃႇၼႂ်းထိူၼ်ႇ ႁဵတ်းၸိူင်ႉၼႆၵေႃႈမီးၼႆဢေႃႈ။ ယဝ်ႉၵေႃႈ ႁူပ်ႉထူပ်းႁၼ်ပေႃႈၶူဝ်း ပဵၼ်ၵူၼ်းၶႄႇ ႁဵတ်းၶဝ်ႈႁဵတ်းၽၵ်း တိုၵ်ႉႁဵတ်းၶဝ်ႈၽၵ်းယူႇ။ ၽိူဝ်ႇဝႃႈႁၼ်ၽူႈမီးပုၼ်ႈၽွၼ်းယဝ်ႉၼႆၵေႃႈ လႆႈၶတ်းၸႂ်ၵူမ်ႈသွၼ်ႈတူဝ်ယူႇဝႆႉတႂ်ႈၽိူၼ်ဝႃႈသင်ဝႃႈ ၸိူင်ႉၼႆႁဵတ်းၼႆၼႃႇ။ ယဝ်ႉၵေႃႈ သႅင်ႇလၢၼ်ႉၶႄႇထႅင်ႈတီႈၼိုင်ႈၼႆႉ ဢၼ်ၼႆႉၵေႃႈ ႁူပ်ႉထူပ်းႁၼ် ဢၼ်ၵူၼ်းၶႄႇၶႃႈၼေႃႈ တိုၵ်ႉၼင်ႈႁႅဝ်ၵေႃႈ ဢွၼ်ၵၼ်လဵၼ်ႈၽၢႆႉၶႃႈၼေႃႈ ပိူဝ်ႈမိူဝ်ႈၽွင်းတီႈပႂ်ႉၵိၼ်တၢင်းၵိၼ်တၢင်းယမ်ႉယူႇ ၸိူင်ႉၼႆႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၵူၼ်းတီႈဢၼ်ႁဵတ်းၽိတ်းတင်းမူတ်းၼႆႉ သူင်ႇၵႂႃႇတီႈႁူင်းပလိၵ်ႈမေႃႇဝိၼ်း ပၼ်တူတ်ႈတၢမ်ႇၵႂႃႇ ၼႂ်းတၢင်းၽိတ်းတီႈဝႃႈ ပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်။ ၼွၵ်ႈလိူဝ်သေၼၼ်ႉၶႃႈ ယင်းဢဝ်ပႃးတၢင်းၽိတ်းတီႈၼၢင်းယိင်းၶႄႇၵေႃႉၼိုင်ႈ ပဵၼ်မႄႈလဵင်ႉၼၼ်ႉၼႃႇၼေႃႈ ပဵၼ်မႄႈလဵင်ႉ သႅင်ႇလၢၼ်ႉၶႄႇၼႆႉ တၢင်းၽိတ်းတီႈဝႃႈ ႁပ်ႉၵူၼ်းႁဵတ်းၵၢၼ် ႁပ်ႉၵူၼ်းယၢၼ်မိူင်းၶဝ်ႈမႃးႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၶႃႈ။ ပေႃးယဝ်ႉၵေႃႈ လႆႈဢဝ်တၢင်းၽိတ်းပေႃႈလဵင်ႉၼၢႆးၸၢင်ႈထႅင်ႈသီႇၵေႃႉ ဢၼ်တီႈဝႃႈၸၢင်ႈႁႅင်းၵၢၼ် လူၺ်ႈတီႈဢမ်ႇၸွမ်းပိူင်ဝႃႈသင်ဝႃႈၸိူဝ်းၼႆႉ ၶပ်းၶိုင်ၵႂႃႇၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ FM 91 တၢင်ႇဝႆႉဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင် ၽူႈမီးပုၼ်ႈၽွၼ်းၶဝ်ၼႆႉၼေႃႈ လူင်းပိုၼ်ႉတီႈၵူတ်ႇထတ်းလၢႆတီႈလၢႆတွၼ်ႈႁႂ်ႈၼႆၼႃႇ။ မၢင်တီႈၵေႃႈ ဢမ်ႇႁူပ်ႉထူပ်းႁၼ် ၵူၼ်းဢၼ်ဢမ်ႇၸွမ်းမၢႆမီႈ၊ မၢင်တီႈၵေႃႈ ႁူပ်ႉထူပ်းႁၼ် ၼႆၼၼ်ႉယဝ်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။